ပိုၼ်းပဵၼ်မႃးငူးလၢႆမဵဝ်း။ မိူဝ်ႈပွၵ်ႈၼိုင်ႈႁိုင်မႃးၼၼ်ႉ မီးဝႆႉငူးၸိူဝ်ႉၽၼ်းမဵဝ်းလဵဝ်။ မိူဝ်ႈၽွင်းၼၼ်ႉၼင်ႇၵဝ်ႇ လႆႈမီးသွင်ပူႇဢွၵ်ႇၽူဝ်မေးႁိူၼ်းၼိုင်ႈ ယူႇႁူမ်ႈၵၼ်ၼႂ်းၵၢင်ပႃႇထိူၼ်ႇလိုၵ်ႉတီႈၼိုင်ႈ။ မေးမၼ်းတႄႉၸိုဝ်ႈႁွင်ႉဝႃႈၼၢင်းပီး ၶႃမီးဝႆႉလုၵ်ႈယိင်းသၢဝ်ၵေႃႉၼိုင်ႈၸိုဝ်ႈဝႃႈၼၢင်းဢိင်ႇ။ ၽူဝ်မၼ်းၼၼ်ႉၵႆႉၵႂႃႇၵႃႉၵႂႃႇၶၢႆ ၵႂႃႇတႂ်ႈမိူဝ်းၼိူဝ်ႁဵတ်းၼၼ်ယူႇတႃႇသေႇ ဢမ်ႇပေႃးသူႈလႆႈယူႇတီႈႁိူၼ်း ပဵၼ်ၶၢဝ်းတၢင်းလၢႆလိူၼ် ႁိုင်ႁိုင်ၸင်ႇမႃးၼိုင်ႈပွၵ်ႈ။ မီးၼင်ႇဝၼ်းၼိုင်ႈ တီႈၸဝ်ႈၽူဝ်မၼ်းဢမ်ႇယူႇႁိူၼ်း ၼၢင်းပီးလႆႈမႅၵ်ႇတၢင်းတႃမၢတ်ႈသေ ပႆၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇတင်းလုၵ်ႈယိင်းသၢဝ်မၼ်း ဝႃႈတေၵႂႃႇပွမ်တူၼ်ႈမႆႉမႃးႁဵတ်းၶႄႈႁဵတ်းၽိုၼ်း။ ၽွင်းမၼ်းတိုၵ်ႉပွမ်တူၼ်ႈမႆႉယူႇၼၼ်ႉ တႃမၢတ်ႈမၼ်းလႆႈလုတ်ႈသဵၼ်ႈၶဝ်ႈၵႂႃႇၼႂ်းၵူင်မႆႉ။ ၼႂ်းၵူင်မႆႉၼၼ်ႉ မီးဝႆႉငူးလူင်တူဝ်ၼိုင်ႈ။ ၵူင်မႆႉၼၼ်ႉပဵၼ်တီႈယူႇငူးလူင်တူဝ်ၼၼ်ႉ။ သမ်ႉမႅၼ်ႈမိူဝ်ႈငူးၼၼ်ႉလိူၼ်ႈဢွၵ်ႇမႃးလီလီ ၼၢင်းပီးႁၼ်ငူးၼၼ်ႉယူႇသေတႃႉ ၵူၺ်းၵႃႈမၼ်းၼၢင်းဢမ်ႇၵူဝ်ငူးတူဝ်ၼၼ်ႉ လႄႈတင်းလၢတ်ႈႁႂ်ႈငူးဢဝ်ပၼ်တႃမၢတ်ႈမၼ်းၶိုၼ်း။ ၵူၺ်းၵႃႈငူးလူင်တူဝ်ၼၼ်ႉဢမ်ႇယွမ်းသူင်ႇပၼ်ၶိုၼ်း လႄႈလၢတ်ႈတီႈၼၢင်းပီးဝႃႈ ပေႃးၼၢင်းပီးမႃးယွမ်းပဵၼ်မေးမၼ်း မၼ်းတေၶိုၼ်းဢဝ်တႃမၢတ်ႈပၼ်ၶိုၼ်း။ ၼၢင်းပီးသမ်ႉမီးဢၵျၢင်ႉပဵၼ်ၵူၼ်းၸႂ်ၼမ်သေ ၸင်ႇလႆႈယွမ်းပဵၼ်မေးငူးလူင်တူဝ်ၼၼ်ႉၵမ်းလဵဝ်။ ၼၢင်းပီးပႆလၢတ်ႈငူးလူင်တူဝ်ၼၼ်ႉထႅင်ႈဝႃႈ ပေႃးမိူင်းၸမ်ၶမ်ႈလပ်းသိင်ႇမႃး တေၸႂ်ႉလုၵ်ႈသၢဝ်မၼ်းမႃးႁွင်ႉငူးတူဝ်ၼၼ်ႉမိူဝ်းတီႈႁိူၼ်း။ ငူးလူင်တူဝ်ၼၼ်ႉလႆႈငိၼ်းၸိူင်ႉၼင်ႇၼၼ် ၸင်ႇလႆႈဢဝ်တႃမၢတ်ႈပၼ်ၶိုၼ်းၼၢင်းပီးၵမ်းလဵဝ်။ ပေႃးမိူင်းၸမ်ၶမ်ႈလပ်းသိင်ႇမႃးၵေႃႈ ၼၢင်းပီးၸင်ႇၸႂ်ႉလုၵ်ႈသၢဝ်မၼ်းၵႂႃႇႁွင်ႉငူးလူင်တူဝ်ၼၼ်ႉမႃးတီႈႁိူၼ်း။ မိူဝ်ႈၼၢင်းဢိင်ႇၵႂႃႇထိုင်တီႈတူၼ်ႈမႆႉၼၼ်ႉယဝ်ႉၵေႃႈ ႁွင်ႉႁႃငူးတူဝ်ၼၼ်ႉယဝ်ႉ။ မိူဝ်ႈငူးလူင်တူဝ်ၼၼ်ႉလႆႈငိၼ်း မၼ်းၵေႃႈလိူၼ်ႈဢွၵ်ႇမႃးၵမ်းလဵဝ်။ ၼၢင်းဢိင်ႇႁၼ်ယဝ်ႉၵေႃႈ ၵူဝ်တူဝ်ပေႃးသၼ်ႇ ၵူၺ်းၵႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ယွၼ်ႉပဵၼ်ၵႂၢမ်းမႄႈသင်ႇမႃးလႄႈ ၼၢင်းဢိင်ႇလႆႈဢွၼ်ငူးလူင်တူဝ်ၼၼ်ႉ မိူဝ်းၽႅဝ်တီႈႁိူၼ်းၶဝ်ယူႇယဝ်ႉ။ မိူဝ်ႈၼၢင်းပီးလႄႈငူးတူဝ်ၼၼ်ႉလႆႈၺႃးၵၼ် ယူႇတေႃႇၼႃႈတေႃႇတႃၵၼ် ၼၢင်းပီးလႆႈလၢတ်ႈၼႄလွင်ႈတႄႉဝႃႈ မၼ်းၼၢင်းမီးၽူဝ်ဝႆႉယူႇယဝ်ႉ။ ၽူဝ်မၼ်းၼၼ်ႉလႆႈၵႂႃႇၵႃႉၶၢႆတၢင်ႇဝၢၼ်ႈတၢင်ႇမိူင်း ဢမ်ႇႁူႉဝႃႈတေမႃးၶိုၼ်းမိူဝ်ႈလႂ်ၼႆသေ ၼၢင်းပီးလႆႈလၢတ်ႈတီႈငူးၼၼ်ႉဝႃႈ သင်ဝၼ်းလႂ်ဢမ်ႇလႆႈၸႂ်ႉလုၵ်ႈယိင်းသၢဝ်မၼ်းၵႂႃႇႁွင်ႉမႃး ၵေႃႈယႃႇမႃးႁႃ။ ငူးၵေႃႈၽွမ်ႉၸႂ်ၸွမ်းၼင်ႇဢၼ်မၼ်းၼၢင်းလၢတ်ႈ။ ၵမ်းၼၼ်ႉ ငူးလူင်တူဝ်ၼၼ်ႉလႆႈလၢႆႈႁၢင်ႈပဵၼ်ၸၢႆးၼုမ်ႇႁၢင်ႈလီၵေႃႉၼိုင်ႈသေ လႆႈၵိၼ်ႁူမ်ႈၼွၼ်းယူႇၸွမ်းၵၼ်တင်းၼၢင်းပီး။ ၼိုင်ႈၶၢဝ်းယၢမ်းမၼ်းႁိုင် ၼၢင်းပီးၵေႃႈလႆႈပႃးတွင်ႉၸပ်းတူဝ်ၸွမ်းငူးတူဝ်ၼၼ်ႉ။ မိူဝ်ႈၵေႃႉပဵၼ်ၽူဝ်ပွၵ်ႈမႃးၶိုၼ်းႁိူၼ်း လႆႈႁၼ်ဝႃႈမေးမၼ်းပုမ်လူင်သေ ၸင်ႇတူၵ်းၸႂ်သေ လၵ်ႉဝူၼ်ႉၼႂ်းၸႂ်မၼ်းဝႃႈ ယွၼ်ႉမၼ်းၵေႃႈဢမ်ႇလႆႈႁူမ်ႈၼွၼ်းၸွမ်းမေးမၼ်းမႃးႁိုင်ယဝ်ႉ တေပႃးတွင်ႉလႆႈၸိူင်ႉႁိုဝ်။ ၵေႃႉပဵၼ်ၽူဝ်ၸင်ႇလႆႈၵႂႃႇၶျေႃးထၢမ်လုၵ်ႈယိင်းမၼ်း။ ၼၢင်းဢိင်ႇပဵၼ်လုၵ်ႈဢွၼ်ႇလီဝႃႈငၢႆႈထွမ်ႇဢဝ်ၵႂၢမ်း ဢမ်ႇၶႂ်ႈၵဵပ်းသိူင်ႇသိမ်းပေႃႈၶဝ်ဝႆႉ။ လူၺ်ႈတီႈမၼ်းၼၢင်းၵေႃႈဢမ်ႇပေႃးၵဵဝ်ႇဢၵျၢင်ႉမႄႈၶဝ်ၵႃႈႁိုဝ်။ ၼၢင်းဢိင်ႇလၢတ်ႈၼႄပေႃႈမၼ်းဝႃႈ မႄႈမၼ်းလၵ်ႉလဵၼ်ႈၽူဝ်ပဵၼ်ငူး။ ၽွင်းၼၼ်ႉ ၼၢင်းပီးသမ်ႉဢွၵ်ႇၵႂႃႇလႄႇပီႈၼွင်ႉၸိူဝ်ႉၶိူဝ်းၶဝ်တၢင်ႇဝၢၼ်ႈ။ ၽူဝ်မၼ်းၼၢင်းၸင်ႇလႆႈဝၢင်းၽႅၼ်ၵၢၼ်ႁူၵ်းႁၢႆႉသေ ၸႂ်ႉလုၵ်ႈယိင်းမၼ်းၵႂႃႇႁွင်ႉငူးတူဝ်ၼၼ်ႉမႃးတီႈႁိူၼ်းၶဝ်။ မိူၼ်ၼင်ႇၵူႈဝၼ်းဢၼ်ပူၼ်ႉမႃး ငူးတူဝ်ၼၼ်ႉၵေႃႈမႃးၸွမ်းမၼ်းၼၢင်း လူၺ်ႈဢမ်ႇဝူၼ်ႉပႅၵ်ႇပိူင်ႈၸႂ်သင်။ မိူဝ်ႈၽွင်းငူးလူင်တူဝ်ၼၼ်ႉ လိူၼ်ႈၶဝ်ႈၽၵ်းတူႁိူၼ်းၶဝ်မႃး ၵေႃႉပဵၼ်ၸဝ်ႈၽူဝ်ၼၢင်းပီး တီႈၸုၵ်းပႅပ်ႉၽၵ်းတူသေ ၵမ်ယိပ်းလႅဝ်းဝႆႉၼၼ်ႉ မၼ်းၵေႃႈၶုၼ်ႇၽၼ်းသႂ်ႇတီႈၶေႃးငူးတူဝ်ၼၼ်ႉၵမ်းလဵဝ်။ ဝၢႆးသေၼၼ်ႉယဝ်ႉၵေႃႈ တႅပ်းဢဝ်ႁၢင်ငူးတူဝ်ၼၼ်ႉ ၵႂႃႇဝၢင်းဝႆႉၼိူဝ်ၶဵင်ႇၸၢၼ်းၼႃႈႁိူၼ်းၶဝ်။ တႅပ်းဢဝ်ၵွၵ်းႁူဝ်မၼ်း ၵႂႃႇသဵပ်ႇဝႆႉၼိူဝ်လၵ်းႁူဝ်ႉႁိူၼ်းၶဝ်ထႅင်ႈ။ ၼိူဝ်ႉမၼ်းတီႈလိူဝ်ၸိူဝ်းၼၼ်ႉၵေႃႈ ဢဝ်ၵႂႃႇလွၵ်ႈၼင်မၼ်းဢွၵ်ႇယဝ်ႉသေ ဢဝ်မႃးၵႅင်ဝႆႉထႃႈၼၢင်းပီးယူႇယဝ်ႉ။ ၽွင်းၼၼ်ႉ ၼၢင်းပီးဢၼ်ၵႂႃႇလႄႇၼၼ်ႉၵေႃႈ လႆႈပွၵ်ႈမႃးထိုင်ႁိူၼ်းယဝ်ႉသေ မိူဝ်ႈၼၢင်းပီးႁွတ်ႈမႃးယဝ်ႉ ႁၼ်မေႃႈၽၵ်းႁဵတ်းဝႆႉထႃႈယဝ်ႉယႃႇသေ ၸင်ႇလႆႈထၢမ်လုၵ်ႈသၢဝ်မၼ်းဝႃႈ ပဵၼ်ၽၵ်းသင်လႃႇ ပေႉမေႃႈယႂ်ႇလႃႇလုၵ်ႈယိင်း။ လုၵ်ႈသၢဝ်မၼ်းၵေႃႈတွပ်ႇဝႃႈ ပဵၼ်ၵႅင်ၼိူဝ်ႉမူဢေႃႈမႄႈ။ ၵႂႃႇႁဝ်းဢွၼ်ၵၼ်ၵိၼ်ၶဝ်ႈၶႃႈမႄႈ။ ဢွၼ်တၢင်းတင်းသၢမ်တေၵိၼ်ၶဝ်ႈႁူမ်ႈမူႇၵၼ်။ ၵမ်းၼၼ်ႉ လႆႈမီးၵႃႇဢၵ်ႉတူဝ်ၼိုင်ႈ မိၼ်မႃးၸပ်းတီႈႁူဝ်ႉႁိူၼ်းၶဝ်ၼၼ်ႉသေ ၸင်ႇႁွင်ႉဝႃႈ ဢၵ်ႉ ဢၵ်ႉ တေၶိုၼ်းၵိၼ်ၼိူဝ်ႉၽူဝ်တူဝ်ၵဝ်ႇ။ ၼၢင်းပီးမိူဝ်ႈလႆႈငိၼ်းၵႃႇဢၵ်ႉတူဝ်ၼၼ်ႉႁွင်ႉၸိူင်ႉၼၼ် ၸင်ႇတူၵ်းၸႂ်သေ ဝၢႆႇၵႂႃႇတူၺ်းတီႈႁူးလႅင်းႁိူၼ်းၶဝ်။ မၼ်းလႆႈႁၼ်ႁူဝ်ငူးတီႈသဵပ်ႇႁူဝ်ႉႁိူၼ်းၶဝ်ဝႆႉၼၼ်ႉ မၼ်းၼၢင်းၵေႃႈတူၵ်းၸႂ်သေ ႁူႉၵမ်းလဵဝ်ဝႃႈ ငူးလူင်တူဝ်ၼၼ်ႉလႆႈတၢႆၵႂႃႇယဝ်ႉ။ ၽၵ်းၵႅင်ၼႂ်းမေႃႈဢၼ်မၼ်းတိုၵ်ႉၵိၼ်ယူႇၼၼ်ႉၵေႃႈ ပဵၼ်ၼိူဝ်ႉငူး။ မိူဝ်ႈၼၢင်းပီးၶိုၼ်းဝၢႆႇတူၺ်းၼိူဝ်ႁၢၼ်ႉၸၢၼ်းၶဝ်ၼၼ်ႉ လႆႈႁၼ်ႁၢင်ငူးဝၢင်းဝႆႉယူႇ။ တေယိူၼ်ႉၵၼ်ႈတၢၼ်ႇႁိုဝ်ၵေႃႈဢမ်ႇယိူၼ်ႉလႆႈ ႁဵတ်းႁႂ်ႈၽူဝ်မၼ်းႁူႉဝႃႈ မေးမၼ်းလႆႈလဵၼ်ႈၽူဝ်ပဵၼ်ငူး ၸွမ်းၼင်ႇဢၼ်လုၵ်ႈသၢဝ်မၼ်းလၢတ်ႈၼႄ။ ဝၢႆးသေၼၼ်ႉမႃးဢမ်ႇႁိုင် မီးယူႇဝၼ်းၼိုင်ႈ ၽူဝ်မၼ်းတူၺ်းမေးမၼ်းမိူၼ်ၸမ်တေၵိူတ်ႇယဝ်ႉလႄႈ ၸင်ႇႁဵတ်းၵႅင်ႈၸူဝ်းမေးမၼ်းၵႂႃႇဢၢပ်ႇၼမ်ႉတီႈတႃႈၼမ်ႉ။ မိူဝ်ႈၽွင်းမေးမၼ်းဢၢပ်ႇၼမ်ႉယူႇၼၼ်ႉ ၽူဝ်မၼ်းလႆႈဢဝ်လႅဝ်းၽၼ်းသႂ်ႇမေးမၼ်း။ ၵမ်းၼၼ်ႉ မီးငူးတင်းၼမ်တင်းလၢႆ လိူၼ်ႈဢွၵ်ႇမႃးတီႈတွင်ႉၼၢင်းပီး။ ၽူဝ် ႁူဝ်မၼ်းၽၼ်းပႅတ်ႈငူးၸိူဝ်းၼၼ်ႉ ပဵၼ်လၢႆတူဝ်ယူႇၵေႃႈ ၵူၺ်းၼႃႇ ဢၼ်လွတ်ႈၵႂႃႇၵေႃႈ မီးတင်းၼမ်။ ယွၼ်ႉလွင်ႈတၢင်းမၼ်းပဵၼ်မႃးၸိူင်ႉၼႆသေလႄႈ တႄႇဢဝ်ၸဵမ်မိူဝ်ႈၼၼ်ႉမႃး ငူးၵေႃႈလႆႈၽႄႈၸိူဝ်ႉၽၼ်းလၢႆမဵဝ်းသေ မီးၵႂႃႇၵူႈတီႈၵူႈတၢင်းၼႆယူႇယဝ်ႉ။